ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 24 လိူၼ် 9 ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၶဵဝ် ၽိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ပဵၼ်ၶၢဝ်းယၢမ်း 6 မူင်း တေႃႇထိုင် 8 မူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ၶဵင်ႈဢေႇရိယၢၼ်း ၵေႃႈယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၵေႃႈႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ႁဵတ်းၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶႃႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵင်ႈ ဢၼ်လႂ်တီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဢမ်ႇပွင်ႇၸႂ်ၼႆႉၼႃႇ ႁႂ်ႈႁဝ်းလႆႈ ႁဝ်းဢမ်ႇႁူႉၵေႃႈ ႁႂ်ႈလႆႈထၢမ်၊ ပေႃးထၢမ်ယဝ်ႉၼႆၵေႃႈ တေလႆႈတွင်း၊ ပေႃးတွင်းယဝ်ႉၼႆၵေႃႈ တေလႆႈၵမ်၊ ပေႃးၵမ်ယဝ်ႉၼႆ တေလႆႈႁတ်းလႆႈႁဵတ်းၵၢၼ်မၼ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ဢွၼ်တၢင်းသုတ်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်းၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း တူၺ်းမိူဝ်ႈမၼ်းပႆႇၸဵပ်းလႄႈ ပေႃးၸဵပ်းယဝ်ႉၵေႃႈ လူဝ်ႇပွႆႇ။ ဢဝ်ဝႃႈ ပွႆႇလူမ်းထူၺ်ႈၸႂ်ၼၼ်ႉၼႃႇ ဢမ်ႇၸႂ်ႈပွႆႇၸဵပ်းလႄႈ ပွႆႇၶႃ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇတုၵ်ႉၶ မိူဝ်ႈမၼ်းပႆႇပွင်ႇသင်တိူဝ်းၼၼ်ႉ ၸႂ်ႁဝ်းမၼ်းပိဝ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းတိုတ်ႉမႃးယူႇတီႈလူမ်းထူၺ်ႈၸႂ်ၵမ်းၼိုင်ႈ။ ၸွင်ႇဝႃႈ မႃးတူၺ်းတီႈလူမ်းထူၺ်ႈၸႂ်ၼၼ်ႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းၶဝ်ႈတူၺ်းဢွၵ်ႇၸိူင်ႉၼၼ် ဢမ်ႇၸႂ်ႈ။ ပေႃးတူၺ်းလွၵ်းလွၵ်းလၢႆလၢႆ ဢထိပ်ႉပႄႇမၼ်းပဵၼ်ႁိုဝ် ဢၼ်မၼ်းၶဝ်ႈမၼ်းဢွၵ်ႇယူႇၵေႃႈ ဢမ်ႇပွင်ႇၼႆ မၼ်းပဵၼ်သတိပႅတ်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းတူၺ်းၶဝ်ႈၵႂႃႇၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းၶဝ်ႈမၼ်းဢွၵ်ႇယူႇၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ် မိူဝ်ႈမၼ်းၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉဝႃႈ ဢေႃႈ ၵိူတ်ႇ၊ ပေႃးဢွၵ်ႇၵႂႃႇယဝ်ႉၼႆၵေႃႈ ဢေႃႈ တၢႆ၊ ပေႃးပွင်းၼႆၵေႃႈ ဢေႃႈ ၵိူတ်ႇ၊ ပေႃးဝႅပ်ႇၼႆၵေႃႈ ဢေႃႈ တၢႆ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ ႁဝ်းတိုၼ်းမီးလွင်ႈတၢင်းႁၼ်ၽိတ်းဝႆႉ ႁၼ်ၽိတ်းဝူၼ်ႉၽိတ်းဝႆႉယူႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းႁၼ်ၽိတ်း ႁဝ်းဝူၼ်ႉၽိတ်းယူႇ ႁဝ်းၵေႃႈလႆႈၶွင်ၽိတ်းယူႇမိူဝ်ႈလဵဝ်ၼႆႉ။ လႆႈၶွင်ၽိတ်းၸိူင်ႉႁိုဝ်ၼႆ တူၺ်းၼႂ်းတူဝ်ႁဝ်းလီလီဢႃႈ။ ပေႃးတေဝႃႈတႄႉၼႆ ႁွင်ႉဝႃႈမၼ်းပဵၼ်တုမ်ၶီႈတင်းသဵင်ႈဢႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းဢမ်ႇၸႂ်ႈပဵၼ်ၶွင်ဢၼ်လီလူလီတူၺ်းလီငၢမ်းတီႈလႂ်။ ႁဝ်းလႆႈပွတ်ႇ လႆႈသုၵ်ႈ လႆႈသူၺ်ႇ လႆႈထူပၼ်မၼ်း လႆႈသႂ်ႇပၼ်မၼ်း လႆႈထွၵ်ႇပၼ်မၼ်း လႆႈသႂ်ႇပၼ်မၼ်း ဢၼ်ၼႆႉႁွင်ႉဝႃႈလႆႈၶွင်ၽိတ်း။ မၼ်းၽိတ်းၸိူင်ႉလႂ်ၼႆ ပေႃးမၼ်းၵိူတ်ႇမႃးၵေႃႈ သမ်ႉလူဝ်ႇထဝ်ႈ၊ ပေႃးထဝ်ႈယဝ်ႉၼႆၵေႃႈ လူဝ်ႇပဵၼ်၊ ပေႃးပဵၼ်ယဝ်ႉၵေႃႈ သမ်ႉလူဝ်ႇတၢႆ။ ထူပ်းၺႃးၵၼ်ၵေႃႈ တေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ဢၼ်ၼႆႉၶွင်ၽိတ်း။ တႃႇတေပူၼ်ႉလွင်ႈတၢင်းႁၼ်ၽိတ်းၼၼ်ႉၼႆၵေႃႈ ႁဝ်းတေဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇဝူၼ်ႉႁၼ်ၼမ်ၼမ်။ ဢၼ်ႁဝ်းယၢမ်ႈဝူၼ်ႉၽိတ်းၼၼ်ႉၼႆၵေႃႈၼႃႇ မၼ်းပေႃးတေဝူၼ်ႉမၢၼ်ႇမႅၼ်ႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈၽိုၵ်းထွမ်ႇ ယဝ်ႉၵေႃႈၶဝ်ႈၸႂ် ယဝ်ႉၵေႃႈဢဝ်ႁဵတ်းၵၢၼ်မၼ်းၸွမ်း။ ႁဝ်းဝူၼ်ႉတူၺ်းၼႂ်းတူဝ်ႁဝ်းၶိုၼ်းလီလီဢႃႈ မၼ်းပဵၼ်ၶွင်လီဢႃႈ ၶွင်ၽိတ်း။ ၼႆ ပေႃးႁၼ်လွင်ႈတၢင်းဢပျတ်ႈတၢင်းၽိတ်းယဝ်ႉၼႆၸိုင် ၼႆၵေႃႈ ဢၼ်လႂ်မၼ်းၽိတ်း ႁဝ်းၵေႃႈဢမ်ႇလူဝ်ႇဢဝ်၊ ဢၼ်လႂ်မၼ်းမၢၼ်ႇ ႁဝ်းလူဝ်ႇဢဝ်။ ၵွပ်ႈပိူဝ်ႈႁဝ်းတိတ်းၸပ်းၵပ်းလွၵ်းဢၼ်မျၢတ်ႈမၼ်းၼမ်ပူၼ်ႉတီႈၼႃႇၼႆၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈဢၼ်ၸႅတ်ႈမၼ်းမီးၼႂ်းတူဝ်ႁဝ်းတႄႉတႄႉၼႆႉ ႁဝ်းသမ်ႉဢမ်ႇႁၼ်။ ၵွပ်ႈပိူဝ်ႈႁဝ်းယွင်ႇဢၼ်မျၢတ်ႈၼၼ်ႉယဝ်ႉ။ ၸၢပ်ႈလႅပ်ႈမိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ မိူၼ်သြႃႇသုမႃးလူင်ႁဝ်း ႁွင်ႉဝႃႈ ၸဝ်ႈပုတ်ႉထိဝိၸိတထမ်ႇမ ဢၼ်ၼႆႉမၼ်းၸဝ်ႈၶဵၼ်ဝႆႉၼႂ်းပပ်ႉလိၵ်ႈ။ ပေႃးႁဵတ်းႁၢင်ႈယွင်ႇယွင်ႇ ၶႂ်ႈပိူၼ်ႈလိုဝ်းလင် လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ထျႃးပေႃႇမႂ်ႇ ဢမ်ႇၶဝ်ႈသဵတ်ႈၸႃႇ ပဵၼ်သြႃႇၸိၵ်းၸွမ် ပေႃးႁႂ်ႈပိူၼ်ႈလႆႈမႃးၽူဝ်ႇ ၵဝ်သမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်း။ ဢၼ်ၼႆႉၵေႃႈ ပိူဝ်ႈႁဝ်းယွင်ႇဢၼ်မျၢတ်ႈမၼ်းၼမ်ဢႃႈ။ ဢၼ်ၼႆႉႁဝ်းမႃးႁႃဢၼ်ၸႅတ်ႈ လႆႈဢၼ်မျၢတ်ႈဢႃႈ ၶႂ်ႈလႆႈဢၼ်ၸႅတ်ႈ ၶႂ်ႈယွၼ်းဢႃႈ ၶႂ်ႈႁဵတ်းဢဝ်ဢႃႈ ယွၼ်းၼႆႉတေလႆႈယူႇႁႃႉ ပေႃးႁဵတ်းလူးၸွင်ႇတေလႆႈ။ ၵွပ်ႈပိူဝ်ႈၼၼ်ၼႃႇ ယွၼ်းဢဝ်ၼႆႉမၼ်းဢမ်ႇလႆႈ။ တွၼ်းသူပ်းပေႃးၶီႇၵေႃႈဢမ်ႇလႆႈ၊ ဢဝ်ငိုၼ်းၶမ်းသိုဝ်ႉဢဝ်ၵေႃႈဢမ်ႇလႆႈ၊ ၸွႆႈၶူဝ်းၶေႃ ဢဝ်လုၵ်ႈဢဝ်လၢင်း ဢဝ်ၽူဝ်ဢဝ်မေးလႅၵ်ႈဢဝ်ၵေႃႈဢမ်ႇလႆႈ၊ ၸႂ်လႆႈႁဵတ်းဢဝ်ႁင်းၵူၺ်း။ ဢၼ်ၸႅတ်ႈၵေႃႈ လႆႈသမ်ႉပွၵ်ႈၶိုၼ်းဝူၼ်ႉတူၺ်း လွင်ႈဢထၢင်ႇၸဝ်ႈၵဝ်ႇတူၺ်းလီလီ။ ၼၼ်ႉၼႃႇ ဢၼ်ႁဝ်းမႃးႁႃယူႇမိူဝ်ႈလဵဝ်ၼႆႉ ႁဝ်းလူဝ်ႇႁႃဢၼ်ၸႅတ်ႈ ယွင်ႇဢၼ်မျၢတ်ႈ ယွင်ႇဢၼ်မျၢတ်ႈမႃးၼမ်ယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်ႁဝ်းပေႃးတေတိုၼ်ႇႁူႉ ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ ဢထိပ်ႉပႄႇမၼ်းပဵၼ်သင် ၸွင်ႇႁူႉၼႄႇ။ ဢၼ်ၵေႃႈ ဝႃႈၵပ်းၵၢႆႇလူၺ်ႈၽိင်ႈထုင်းႁႃႉ၊ ၼၼ်ႉၵေႃႈ ဝႃႈၵပ်းၵၢႆႇလူၺ်ႈလွင်ႈဝႂ်ၵိူတ်ႇႁႃႉ၊ ဝႃႈၸွမ်းၶဝ်ႈဝတ်ႉၶဝ်ႈဝႃးႁႃႉ၊ ဝႃႈၵပ်းဝႃႈ လူဝ်ႇလႆႈယူႇဝတ်ႉတင်းဝၼ်းႁႃႉ၊ ၼၼ်ႉၵေႃႈ တေလႆႈၼုင်ႈၶူဝ်းၶၢဝ်တင်းဝၼ်း တေလႆႈၼုင်ႈၶူဝ်းလိူင်တင်းဝၼ်းႁႃႉ။ ပေႃးဝႃႈၼုင်ႈၶူဝ်းလိူင်လႄႈ ပဵၼ်ၵူၼ်းပုတ်ႉထသႃႇသၼႃႇၼႆတႄႉ ဢၼ်ပဵၼ်မႃပဵၼ်မႅဝ်းၵေႃႈ လိူင်ၼင်ႇၵဝ်ႇ၊ ၶဝ်ၵေႃႈပဵၼ်ၵူၼ်းပုတ်ႉထသႃႇသၼႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈၼုင်ႈၶူဝ်း၊ ဝႃႈၵပ်းၵၢႆႇလူၺ်ႈလွင်ႈသရေႇတီႇၵွင်းမူးၼမ်၊ ဝႃႈၵပ်းၵၢႆႇလူၺ်ႈလွင်ႈ ဝုၼ်ၸဝ်ႈဝုၼ်ၸၢင်းမႄႈၶၢဝ်ၼမ်ၼႆႉ ၵွႆးဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ဢမ်ႇၸႂ်ႈ။ ပုတ်ႉထဢၼ်ဝႃႈၼၼ်ႉ ၵေႃႉႁူႉၵေႃႉတိုၼ်ႇ။ ႁူႉသင်လႃႇ၊ ႁူႉတုၵ်ႉၶပဵၼ်ဢၼတ်ႉတ။ တိုၼ်ႇၼႆႉ ပွင်ႇဝႃႈသင်လႃႇ၊ ပုတ်ႉထၼႆႉ ဢမ်ႇတၢႆ ၸင်ႇလႆႈႁွင်ႉဝႃႈတိုၼ်ႇ။ ၽႃႇသႃႇၼၼ်ႉလူး ပွင်ႇဝႃႈသင်၊ ၸႅင်ႈလႅင်းတီႈၵတ်းယဵၼ် ဢၼ်ဝႃႈၼၼ်ႉ၊ ၸႅင်ႈလႅင်းဢၼ်ဝႃႈၼၼ်ႉ ႁၼ်ယူႇ ႁူႉယူႇ သမ်ႉၸဵပ်းယူႇ၊ သမ်ႉဝူၼ်ႉဝႃႈ မၼ်းပဵၼ်ဢၼတ်ႉတ၊ ႁၼ်ၸဵပ်း။ ၼႃႇလႃႇ ၵႆႉလႃႇ ဢူဝ်ႈ ယဝ်ႉ။ ႁူႉၵၼ်ၵူႈၵေႃႉ မီးယူႇ ၸဵပ်းၼႆႉ သမ်ႉဢမ်ႇၸႂ်ႈၵဝ် ၼႆႉပဵၼ်ၽႃႇသႃႇ။ ပေႃးႁဝ်းဢမ်ႇယၢမ်ႈထွမ်ႇယၢမ်ႈယိၼ်း ဢမ်ႇယၢမ်ႈႁူႉ ဢမ်ႇယၢမ်ႈၵျၢင်ႉတိုဝ်းၵမ် ဢမ်ႇယၢမ်ႈဢၢၼ်ႇၽတ်းလူလီ လူတူၺ်းလိၵ်ႈၼႆႉၼႆ ပွင်ႇဝႃႈ ႁဝ်းဢမ်ႇၸႂ်ႈယဝ်ႉ ၵူၼ်းပုတ်ႉထသႃႇသၼႃႇ။ ပိူဝ်ႈသင်ၼႆ ၼႂ်းၼႃးမိူင်းၼႃးလၢႆးၼၼ်ႉ ပေႃးၵႂႃႇၸႅတ်ႈတူၺ်းၼႆၼႆႉ ၵူၼ်းပုတ်ႉထသႃႇသၼႃႇၼႃႇ ပုတ်ႉထသႃႇသၼႃႇၼႆႉ ၼမ်ၼႃႇ။ ဝႃႈမၼ်း ၼႂ်းမိူင်းၼႃးလၢႆးၼၼ်ႉၼႆသင် ၼႂ်းၶွင်ႇၼႂ်းၶွၵ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈပၢၼ်ဢုၼု ဢၼ်ႁဵတ်းပဵၼ်တမ်ႇမတႃႉၼၼ်ႉၼႆႉ ပေႃးမၼ်းၵႂႃႇထတ်းတူၺ်း ၼႂ်းၶွၵ်ႈၼႂ်းၶွင်ႇၼၼ်ႉ ၵူၼ်းပုတ်ႉထသႃႇသၼႃႇၼႆႉ 100 ၵူၼ်းၼႆႉ မၼ်းမီးယူႇ 90 ၵူၼ်းပၢႆဝႃႈ။ ၵူၼ်းဢၼ်တူၵ်းထွင်ႇၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဝႃႈတႄႉ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်တႄႉၼႆၸိုင် ၼႂ်းၼႃးလၢႆးၵေႃႈ ဢမ်ႇလီၵႂႃႇၼႃႇ၊ ထွင်ႇၼႆႉၵေႃႈ ဢမ်ႇလီတူၵ်းၼင်ႇၵဝ်ႇ။ ၼႆ ၵွပ်ႈပိူဝ်ႈၼၼ်ၼႃႇ ပေႃးၵႂႃႇဝတ်ႉၵႂႃႇဝႃးၼႆႉ ၵႂႃႇယွၼ်းသိၼ်ၼႆႉၼႃႇ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတႃႇၼ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရ ဢမ်ႇယႃႉၵဝ်းၽူဝ်ၵဝ်းမေးပိူၼ်ႈ၊ မုသႃႇဝႃႇတ ဢမ်ႇလၵ်ႉ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈ၊ သုရႃႇမေႇရယမၸ်ႉၸပမႃႉၼႆႉ ဢမ်ႇၵိၼ်လဝ်ႈမဝ်းယႃႈ။ ယွၼ်းတႄႉယွၼ်းယူႇ ၵူၺ်းဝႃႈ ပေႃးပွၵ်ႈမိူဝ်းၼႆႉ သမ်ႉၵႂႃႇဝဵတ်းပႃ ၵႂႃႇႁႃပႃ ၵႂႃႇႁႃတူဝ်ထိူၼ်ႇတူဝ်ၽၢၼ်းၼႆႉ ပေႃးယဝ်ႉ သမ်ႉၵႂႃႇႁႃလၵ်ႉၶူဝ်းၶွင်ပိူၼ်ႈ ၵႂႃႇႁႃလၵ်ႉဝိတ်းမၢၵ်ႇဝိတ်းဝႆ ဝိတ်းၽၵ်းဝိတ်းယိူဝ်ႈပိူၼ်ႈ ၸိူဝ်းၼႆႉ။ ယၢမ်းမိူဝ်ႈပိူၼ်ႈဢမ်ႇႁၼ်ၼႆႉ ပိူၼ်ႈႁွင်ႉၵူၼ်းလၵ်ႉ၊ ယၢမ်းမိူဝ်ႈပိူၼ်ႈႁၼ် ပိူၼ်ႈသမ်ႉႁွင်ႉၸူၼ်။ ၵႃႇမေႇသုမိတ်ႉသႃႇၸႃႇရႃႇ ၵဝ်းမေးပိူၼ်ႈ ၼႆႉ ပေႃးပွၵ်ႈၵႂႃႇယဝ်ႉၼႆၵေႃႈ ႁၼ်ၵေႃႉလႂ်ပိူၼ်ႈႁၢင်ႈလီ သမ်ႉၶႂ်ႈၵဝ်းပိူၼ်ႈ။ မုသႃႇဝႃႇတၼႆႉ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈ။ ပေႃးပွၵ်ႈၵႂႃႇယဝ်ႉၼႆ သမ်ႉၵႂႃႇပႅတ်ႉလႅၼ်ပိူၼ်ႈ။ မိူၼ်ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်ႁဵတ်းၵၢၼ်ဢွၼ်ႊလၢႆႊၼႃႇ ၵႂၢမ်းၶႄႇႁွင်ႉဝႃႈ ၸႃးၾႅၼ်ႉၼႃႇ။ ၵႃႈၼႂ်း သုရႃႇမေႇရယမၸ်ႉၸပမႃႉၼႆႉ ယွၼ်းယူႇလီလီ ၵေႃႈၵႃႈပေႃးပွၵ်ႈမိူဝ်းႁိူၼ်း သမ်ႉၵိၼ်လဝ်ႈ ၵိၼ်ယႃႈ ၵိၼ်ၽိၼ်ႇ။ ယဝ်ႉၵေႃႈ ပိူဝ်ႈၼၼ်ၼႆႉ လွင်ႈတၢင်းဢၼ် သိၼ်ႁႃႈၼႆႉ မၢင်ပွၵ်ႈမၼ်းၼႄၼမ်ႉၼႄတူဝ်၊ မၢင်ပွၵ်ႈမၼ်းလၵ်ႉႁဵတ်း၊ မၢင်ပွၵ်ႈမၼ်းပျႃးႁဵတ်းၼႆႉ။ ပေႃးႁႅမ်တူဝ်လဵၵ်ႉတူဝ်ၼွႆႉတူဝ်သင် တီႈဢၼ်မၼ်းဢမ်ႇမီးၸဝ်ႈမီးသင်ၼႆႉၵေႃႈ ႁူႉဝႃႈပေႃးတူၵ်းၵႂႃႇ ပေႃးတၢႆၵႂႃႇ မၼ်းတေၵႂႃႇတူၵ်းၼႃးလၢႆးၼႆႉ။ ၵေႃႈၼႆ ပေႃးမၼ်းၵႂႃႇႁႅမ်ပိူၼ်ႈ ၵႂႃႇႁႅမ်ဝူဝ်းႁႅမ်ၵႂၢႆးပိူၼ်ႈလႄႈသင်ၼႆႉ ၵႂႃႇႁႅမ်ၵူၼ်းလႄႈသင်ၼႆႉ ပေႃးပိူၼ်ႈႁူႉမႃးၼႆႉၵေႃႈ ပိူၼ်ႈတေဢဝ်တူၵ်းထွင်ႇ။ ပေႃးမၼ်းလၵ်ႉဢိတ်းလၵ်ႉဢွၵ်း ဢၼ်ပိူၼ်ႈဢမ်ႇႁၼ်ၼႆႉ ပေႃးမၼ်းတၢႆၵႂႃႇၼႆႉ မၼ်းသမ်ႉတေၵႂႃႇတူၵ်းၼႃးလၢႆး။ ပေႃးမၼ်းလၵ်ႉသမ်ႉ ပိူၼ်ႈႁၼ်မႃး ပိူၼ်ႈသမ်ႉတေယၢပ်ႇတူၵ်းထွင်ႇ။ ပေႃးမၼ်းလၵ်ႉၵဝ်းၽူဝ်ၵဝ်းမေးပိူၼ်ႈ ပိူၼ်ႈဢမ်ႇႁူႉၼႆႉ ပေႃးတၢႆမႃး သမ်ႉၵႂႃႇတူၵ်းၼႃးလၢႆး။ ၵေႃႈၼႆ ပေႃးယၢမ်းမိူဝ်ႈပိူၼ်ႈႁူႉမႃးၼႆႉ သမ်ႉပိူၼ်ႈသမ်ႉပဵၼ်ဢမူႉၵၼ်ၼႆႉ ယၢပ်ႇတူၵ်းထွင်ႇၼႆႉ မႆၵိၼ်ငိုၼ်းယဝ်ႉ ၵေႃႈယၢပ်ႇတူၵ်းထွင်ႇ။ လွင်ႈဝႃႈၵမ်းပႅတ်ႉၵမ်းလႅၼ်ၼၼ်ႉ ပေႃးမၼ်းပႅတ်ႉႁႂ်ႈပိူၼ်ႈလူႉပိူၼ်ႈသုမ်း ၵူၺ်းၵႃႈ မၼ်းပဵၼ်ဢၵျၢင်ႉ မၼ်းပႅတ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ သင်ဝႃႈမၼ်းလႆႈဢပျၢတ်ႈတၢင်းၽိတ်း မိူဝ်ႈတိုၵ်ႉပဵၼ်ၵူၼ်းယူႇ ပေႃးတၢႆၵႂႃႇၼႆႉ ၵေႃႈႁူႉဝႃႈမၼ်းတိုၵ်ႉတေၵႂႃႇတူၵ်းၼႃးလၢႆး။ ၼႆႉ ပေႃးဝႃႈမၼ်းပႅတ်ႉပိူၼ်ႈ ပိူၼ်ႈပေႃးလႆႈလူႉလႆႈသုမ်း ယွၼ်ႉမၼ်းၼႆႉ ပေႃးလႆႈတၢႆယွၼ်ႉမၼ်းၼႆသင် ပႅတ်ႉငိုၼ်းဢၢၼ်ႇႁူဝ်ပၢၵ်ႇႁူဝ်ႁဵင်သႅၼ်မႃး ဢၢၼ်ႇႁူဝ်မိုၼ်ႇသႅၼ်မႃးၼႆၵေႃႈ ပေႃးပိူၼ်ႈႁူႉမႃးၼႆၵေႃႈ ပိူၼ်ႈတေယၢၵ်ႈသႂ်ႇထွင်ႇ။ ၼႂ်းသုရႃႇမေႇရယမၸ်ႉၸပမႃႉ ဢၼ်လွင်ႈၵိၼ်လဝ်ႈမဝ်းယႃႈလႄႈသင် ၵိၼ်ယူႇ ၵူၺ်းၵႃႈဢမ်ႇၶၢႆ ၸိူဝ်းၼႆႉ ၵိၼ်ယူႇ။ ဢၼ်ၼႆႉ ပေႃးမၼ်းယၢမ်ႈၵိၼ်ယၢမ်ႈမိုတ်ႈယၢမ်ႈၵဵဝ်းမႃးၼႆၸိုင်ၼႆႉ မၼ်းမိူၼ်ၼင်ႇပၼ်တၢင်းမႆႈတၢင်းႁွၼ်ႉ ၽၢႆႇသေတႃႉ ၵူၺ်းၵႃႈ မၼ်းၸၢင်ႈပၼ်တၢင်းႁွၼ်ႉတၢင်းမႆႈ ပေႃႈမႄႈသေတႃႉၼႆၵေႃႈ ပေႃးမၼ်းၼၵ်းၼႃၼႆၵေႃႈ ပေႃးမၼ်းတၢႆၼႆႉ မၼ်းတေၵႂႃႇလႂ်ၵေႃႈ သမ်ႉတူၵ်းၼႃႈလၢႆးၼႆၵေႃႈ ၵွပ်ႈပိူဝ်ႈသင်ၼႆၼႆႉ မၼ်းၸၢင်ႈၶၼၢတ်ႇပေႃႈမႄႈၵူၺ်းၼႃႇ။ မၼ်းဝႃႈမၼ်းယွၼ်းလႆႈငိုၼ်းၼႆႉ ယွၼ်းတီႈပေႃႈမႄႈလႆႈ ပေႃးဢမ်ႇမီးမႃးၼႆၵေႃႈ ၽိတ်းပေႃႈၽိတ်းမႄႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဢပျႅတ်ႈတၢင်းၽိတ်းပေႃႈၽိတ်းမႄႈၼၼ်ႉၼႃႇ ဝၢႆးမႃးၼႆႉၵေႃႈ မၼ်းတေၵႂႃႇတူၵ်းၼႃႈလၢႆး။ ပေႃးမၼ်းၵႂႃႇၽိတ်းဢုပတေႇဝၢၼ်ႈမိူင်းၼႆႉ မၼ်းႁဵတ်းယႂ်ႇႁဵတ်းလူင် ၶၢႆယႂ်ႇၶၢႆလူင် ၵႃႉယႂ်ႇၵႃႉလူင်ၼႆႉ ပေႃးပိူၼ်ႈႁူႉႁၼ်မႃးၼႆႉ ပိူၼ်ႈတေယၢပ်ႇတူၵ်းထွင်ႇ။ ဢၼ်တူၵ်းၼႃႈလၢႆးၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇႁဝ်း 99 ပိူဝ်ႇသႅၼ်ႉၼႃႇ။ ဢၼ်တူၵ်းထွင်ႇၵေႃႈမိူၼ်ၵၼ် ဢၼ်တူၵ်းၼႃႈလၢႆးၵေႃႈမိူၼ်ၵၼ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဢမ်ႇပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၼၼ်ႉၼႃႇၼေႃႈ။ ႁဝ်းၵႂႃႇဝႆႈၽြႃးၼႆႉၵေႃႈ ႁဝ်းယုမ်ႇမႃးၽြႃးၼႆႉ သူးတွင်းပီႈတိၵ်းတိၵ်းၼၼ်ႉၼႃႇ။ ၵႂၢမ်းသွၼ်ၽြႃးပဵၼ်ၼိုင်ႈ ႁဝ်းဢမ်ႇပွင်ႇၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႃႇ ႁဝ်းထၢင်ႇဝႃႈၽြႃးၼႆႉ တေပၼ်သူးပၼ်လၢပ်ႈႁဝ်းၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉၶိုၼ်းလူဝ်ႇပဵၼ်ႇတၢင်းဝူၼ်ႉမႂ်ႇႁဝ်းၶိုၼ်းၼႆႉ။ ၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မၼ်းၸဝ်ႈသမ်ႉလႆႈႁေႃးသင်ဝႆႉ ႁဝ်းလူဝ်ႇဢဝ်ဢၼ်ၼၼ်ႉၼႃႇ မႃးႁဵပ်ႇႁဵၼ်းၼႆႉ သိုၵ်းသႃႇတူၺ်းၼႆႉ ဢၼ်ဢွၵ်ႇမႃးယူႇ ဢၽိထမ်ႇမႃႇ 42,000၊ 21,000 ၼၼ်ႉ 21,000 တင်းမူတ်းတင်းသဵင်ႈၼႆႉ မီးယူႇ 84,000။ ဢၼ်ၼၼ်ႉၼႃႇ မၼ်းမီးၼႂ်းပိတၵသၢမ်ၵွင်။ ပေႃးၶႂ်ႈႁႃလွင်ႈပရမတ်ႉထ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႆၵေႃႈ တေလႆႈတူၺ်းတီႈဢၽိထမ်ႇမႃႇ။ ပေႃးၶႂ်ႈမီးသိၼ် မီးဢိၼ်ႇတရေႇလီ လွင်ႈၸၢင်းတိုဝ်ႉၵမ် လွင်ႈသိၼ်လွင်ႈထမ်း လွင်ႈထုတင်ႇၵဝတ်ႉၼႆၵေႃႈ တေလႆႈတူၺ်းတီႈဝိၼႆး။ ၵမ်းၼႆႉ ပေႃးၶႂ်ႈတူၺ်းလွင်ႈဝေႃးတယႃး ဢၼ်လႆႈႁဵတ်းသင်ဝႆႉ လွင်ႈၵၢမ်ႇလီၵၢမ်ႇႁၢႆႉၼၼ်ႉၼႆႉ သမ်ႉတေလႆႈတူၺ်းတီႈသုတ်ႉတၼ်ႇ။ ၼႆႉ ၽြႃးၼႆႉ မီးယူႇ 84,000 သူႇဢႃႉ။ ၼႆႉ ပေႃးႁဝ်းၵႂႃႇႁႃၼၼ်ႉၼၼ်ႉၵွၼ်ႇ ႁဝ်းၸင်ႇတေထူပ်းၺႃး ႁဝ်းၸင်ႇတေထူပ်းၺႃးၽြႃးတႄႉ။ ၼႆႉၵေႃႈ မိူၼ်ၼၼ်ၼႃႇ။ ထမ်ႇမတြႃးၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢဝ်သႃႇဢူၵ်းလႄႈ ဝႆႉတီႈၶဵင်ႇၽြႃးလႄႈ ဝႆႉယူႇတင်းဝၼ်းဝၼ်း ၼႂ်းမၼ်းမီးသင်ၵေႃႈ ဢမ်ႇႁူႉ။ မၢင်ပွၵ်ႈ မွတ်ႈပေႃးၵိၼ်မူတ်းဢႃႉ ၼႂ်းမၼ်းပဵၼ်သင်ၵေႃႈ ဢမ်ႇႁူႉဢႃႉ။ ပိူဝ်ႈၼၼ် ပေႃးႁဝ်းၶႂ်ႈလႅတ်းၶႂ်ႈသႅဝ်း ၶႂ်ႈမီးၺၢၼ်ႇပိင်ႇၺႃႇ ႁူႉလွင်ႈတၢင်းသၽေႃး ပုတ်ႉထသႃႇသၼႃႇႁဝ်း ဢၼ်ၸႅတ်ႈၼၼ်ႉပဵၼ်ႁိုဝ်ၼႆ ထေႇရဝႃႇတလႄႈသင် မႁႃႇယၢၼ်ႇၼၼ်ႉလႄႈသင်ၼႆၵေႃႈ ႁဝ်းတေလႆႈပိုတ်ႇတူၺ်း။ ထမ်းမၼ်းဝႃႈၼၼ်ႉ လီၵၼ်ဝႃႈၼႆ မၼ်းမိူၼ်ၵၢၵ်ႇသေႃးဢႃႉ။ ပေႃးႁဝ်းပိုတ်ႇတူၺ်းၼႆၵေႃႈ ႁဝ်းတေႁၼ်ဢႃႉ ၼႂ်းမၼ်းမီးသင်။ တႄႇဝႃႈ ဢဝ်ထႅပ်းဝႆႉၼႂ်းၵၢင်ႇလႄႈ ဢမ်ႇတူၺ်းႁဵတ်းပွၵ်ႈ။ ၼႂ်းသင်ႇၶႃႇလူးၼႆႉ သင်ႇၶႃႇၼႆႉ မၼ်းမီးယူႇသွင်ဢၼ်။ ၵၢၼ်သင်ႇၶႃႇၼႆႉၵေႃႈ မီးသွင်ဢၼ်။ ၶၼ်ႇထႃႇပရိယတ်ႉလႄႈ သင်ႇၶႃႇပတိဝတ်ႉၼႆႉ။ သင်ႇၶႃႇပရိယတ်ႉၼၼ်ႉၼႆႉၵေႃႈ ပိူဝ်ႈၶႂ်ႈႁူႉႁၼ်သၽေႃး ထမ်ႇမတြႃး တင်းမူတ်းတင်းသဵင်ႈ ဢၼ်မီးယူႇ 84,000 ၼၼ်ႉၼႆႉ ၶဝ်ၸင်ႇတေလႆႈႁၢမ်ႈႁဵၼ်းဢဝ်။ သင်ႇၶႃႇပရိယတ်ႉၼၼ်ႉၼႆႉ တေလႆႈႁဵၼ်းဢဝ် ႁွင်ႉဝႃႈ ၶၼ်ႇထထုရ။ သင်ႇၶႃႇပတိဝတ်ႉၼၼ်ႉၼႆႉ တေလႆႈႁဵၼ်းဢဝ် ဝိပတ်ႉသၼႃႇထုရ။ ၼႆႉ ႁဝ်းပေႃးၵႂႃႇၺႃးတီႈလႂ် ဢၼ်တီႈပိူၼ်ႈႁဵၼ်းသႃႇတိၼ်ႇတႆး ႁဵၼ်းပရိယတ်ႉတိ ၼႂ်းၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈၼႆႉ ဢဝ်မႃးၸီႉသင်ႇသွၼ်ပၼ်ႁဝ်း ႁႂ်ႈႁဝ်းပေႃးလႆႈႁူႉလႆႈပွင်ႇ လွင်ႈလီလွင်ႈႁၢႆႉလွင်ႈၸႃႉၼၼ်ႉ။ ဢၼ်ၼၼ်ႉပဵၼ်သင်ႇၶႃႇပရိယတ်ႉၼႆႉ မႃးပဵၼ်သင်ႇၶႃႇပိင်ႇၺၢတ်ႈ။ သင်ႇၶႃႇပတိဝတ်ႉၼၼ်ႉၼႆႉ ႁဵၼ်းဢဝ်ထုရ ဝိပတ်ႉသၼႃႇထုရ။ တူဝ်ၸဝ်ႈၵဝ်ႇၵေႃႈ တေလႆႈၵျၢင်ႉတိုဝ်းၵမ် ပေႃးထိုင်တီႈထိုင်တၢင်း တႅၼ်းတူဝ်ၸဝ်ႈၵဝ်ႇ ထိုင်တီႈထိုင်တၢင်းယဝ်ႉ ၼင်ႇႁိုဝ်ပေႃးတေလႆႈႁူႉ ၼင်ႇႁိုဝ်တူဝ်ၸဝ်ႈၵဝ်ႇၼၼ်ႉၼႆႉ တေဢမ်ႇလႆႈသုမ်းၶဝ်ႈလွၵ်ႇၶဝ်ႈလၢႆ ဢၼ်ပိူၼ်ႈလႆႈလူႇလႆႈတၢၼ်းၼၼ်ႉ တေဢမ်ႇလႆႈၵိၼ်ၶဝ်ႈၽၵ်းလၢႆပိူၼ်ႈၼၼ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈ တေလႆႈႁဵတ်း။ ပေႃးပဵၼ်ၼၼ်ၼႆၼႆႉ ဢၼ်တီႈတူဝ်ၸဝ်ႈၵဝ်ႇ လႆႈထူပ်းလႆႈႁၼ် လႆႈၵျၢင်ႉတိုဝ်းၵမ်မႃးၼၼ်ႉ ၼင်ႇႁိုဝ်လႄႈ တေလႆႈတွပ်ႇၶိုၼ်း ၵႃႈၶဝ်ႈၵႃႈၽၵ်း တၵႃႇၶဝ်လႄႈသင်ၼႆႉ တေလႆႈတွပ်ႇၶိုၼ်း ၵုင်ႇၵျေးၸူး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ၵိုင်ႇတၢၼ်ႇႁွင်ႉဝႃႈ ပဵၼ်လုၵ်ႈၽြႃး ၼၼ်ႉၼႃႇ ၸင်ႇတေမွၵ်ႇဝႃႈ ဢမ်ႇထုၵ်ႇၼီႈတၵႃႇ ဢမ်ႇထုၵ်ႇၼီႈသႃႇသၼႃႇ လႆႈႁပ်ႉပတ်ႉၸယသီႇပိူင် လႆႈၵိၼ် ၵိုင်ႇလႆႈၼွၼ်း လႆႈယူႇလႆႈသဝ်း။ ၵွပ်ႈပိူဝ်ႈၼၼ် ပေႃးပဵၼ်မုၼ်ၸဝ်ႈပရမတ်ႉ မုၼ်ၸဝ်ႈပတိပတ်ႉၼၼ်ႉၼႆႉ တီႈၵိၼ် တီႈယူႇ တီႈသဝ်း တီႈၵႂႃႇၵေႃႈ ဢမ်ႇလူဝ်ႇဝူၼ်ႉၶူၼ်ႉၶႆႈၵေႃႈလႆႈယူႇ။ ပေႃးပဵၼ်မုၼ်ၸဝ်ႈပရိယတ်ႉၼၼ်ႉၼႆ တေလႆႈဝူၼ်ႉၶူၼ်ႉၶႆႈ တီႈၵိၼ်ၼႆၵေႃႈ တေလႆႈဝႃႈ ဢေႃႈ ဢၼ်ၵဝ်ၵိၼ်ယူႇမိူဝ်ႈလဵဝ်ၼႆႉ ၵိၼ်ပိူဝ်ႈလူဝ်ႇယူႇ ဝူၼ်ႉၶူၼ်ႉၶႆႈပဵၼ်ယႃႈယႃၵူၺ်းၼႆ။ ဢၼ်ႁဝ်းၼုင်ႈၽႃႈလိူင် ၼုင်ႈဢၼ်ႁႄႉႁပ်ႉတပ်ႉ ၸိူဝ်းၼႆႉၵေႃႈ ၼုင်ႈပုၼ်ႈတႃႇတေႁႄႉႁပ်ႉတပ်ႉ ဢၼ်ၸၢၼ်ႈဝူၺ်ႇလႄႈသင် ၼုင်ႈပုၼ်ႈတႃႇတေႁႄႉမၼ်းမႆႈပူၼ်ႉၵတ်းပူၼ်ႉၼၼ်ႉလႄႈသင်ၵူၺ်း။ ပေႃးဢမ်ႇဝူၼ်ႉၶူၼ်ႉၶႆႈၸိူင်ႉၼႆၼႆ ထုၵ်ႇၼီယဝ်ႉ။ ပိူဝ်ႈၼၼ်ၼႃႇ ၽႃႈသင်ႇၵႃႇၼႆႉ ၽုင်းမၼ်းယႂ်ႇ မၼ်းၸမ်မေႃႈၶၢင်ၼႃႇ။ ၸွင်ႇဝႃႈ ပေႃးမၼ်းႁဵတ်းၽိတ်းၼႆၵေႃႈ ပလၢတ်ႈၵမ်းလဵဝ်ဢႃႈ။ တေထၢင်ႇယႂ်ႇဢႃႈ သင်ႇၶႃႇၼႆႉ။ ႁဝ်းပဵၼ်သင်ႇၶႃႇၵေႃႈ ႁဝ်းသမ်ႉလူဝ်ႇမီးသိၼ်မီးထမ်းၼၼ်ႉၼႃႇ၊ ယူႇဢဝ်ၵိၼ်ဝၢင်းၵေႃႈဢမ်ႇလႆႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၼႂ်းမိူင်းလႃးလႃးၼႆႉ ဢၼ်ပဵၼ်သင်ႇၶႃႇၼႆႉ ၼမ်ဢႃႈ ၼမ်လိူဝ်ၵိူၼ် ၵူၼ်းပဵၼ်ပုတ်ႉထသႃႇသၼႃႇၼႃႇ။ ပိူဝ်ႈသင်ႇၶႃႇၼႆႉ မၼ်းႁဵတ်းၼႆႉ မၼ်းလၵ်ႉႁဵတ်းၼႃႇ၊ မၼ်းႁူမ်ႇႁပ်ႉတပ်ႉဝႆႉၼႃႇ၊ မၼ်းဢမ်ႇႁႂ်ႈပိူၼ်ႈႁူႉ။ မၼ်းမိူၼ်ၵူၼ်းၼၼ်ႉၼႃႇ၊ ၵူၼ်းၼႆႉ မၼ်းႁတ်းႁဵတ်း မၼ်းပႅၼ်ႉၼႄပိူၼ်ႈလႆႈ၊ သင်ႇၶႃႇၼႆႉ မၼ်းလႆႈလၵ်ႉႁဵတ်းဢဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းငၢႆႈငၢႆႈၼင်ႇၵဝ်ႇ။ တႃႇတေပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပေႃးႁဝ်းဢမ်ႇပွင်ႇၼႆၵေႃႈ ၼၼ်ႉၼႃႇ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းယွင်ႇဢၼ်မျၢတ်ႈ၊ ႁဝ်းယုမ်ႇဝႃႈ ၽြႃးၼႆႉမျၢတ်ႈ၊ ယုမ်ႇဝႃႈ တြႃးၼႆႉမျၢတ်ႈ၊ ႁဝ်းယုမ်ႇယမ်ဝႃႈ သင်ႇၶႃႇၼႆႉမျၢတ်ႈ။ သင်ႇၶႃႇမျၢတ်ႈၸိူဝ်းလႃႇ၊ ၽြႃးႁဝ်းဢမ်ႇဢဝ်ၵႂၢမ်းသွၼ် ႁဝ်းဢဝ်ႁုၼ်ႇႁၢင်ႈလႆႈၼႃႇ၊ ႁဝ်းလႆႈယုမ်ႇၽိတ်းဢၼ်ၼၼ်ႉ။ တြႃးမျၢတ်ႈၸိူဝ်းၼႆႉ ပေႃးဝႃႈၶႂ်ႈမီးၸူၵ်ႈမီးလၢပ်ႈၼႆ လူဝ်ႇတႆႈတဵၼ်း လူဝ်ႇတႆႈဢၢင်း တဵၼ်းသိမ်ႇပႃႇလိဝႃႈ တဵၼ်းၽြႃးငႃးသူႇၵေႃႈ ယတၼႃႇတိပင်ႇဝႃႈ ၸိူင်ႉၼႆ။ မၼ်းပဵၼ်ၸိုဝ်ႈၽြႃးၼႃႇ ပဵၼ်ၸိုဝ်ႈၸဝ်ႈရႁၢၼ်းတၢင်ႇၶဝ်မူတ်းၼႃႇ။ မိူၼ်ႁဝ်းဝႃႈႁဝ်းယုမ်ႇၼႆ ႁဝ်းသမ်ႉၵႂႃႇၽဝ်ၼၼ်ႉ။ ၵူၼ်းတူၺ်းလီလီ ၵူၼ်းဢၼ်ႁဝ်း ပေႃးမၼ်းထုၵ်ႇႁဝ်းၼႆ ပေႃးႁဝ်းႁၼ်ၶႅပ်းႁၢင်ႈမၼ်းၼႆ ႁဝ်းတေဢဝ်ဝႆႉယူႇႁႃႉ ႁဝ်းၵေႃႈတေၽဝ်ၼၼ်ႉၼႃႇ။ ၼၼ်ႉၼႃႇ ႁဝ်းယုမ်ႇၽိတ်းဢႃႈ ယုမ်ႇတြႃးၽိတ်း။ ႁဝ်းယုမ်ႇသင်ႇၶႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵႂၢမ်းသွၼ်လီၵႂၢမ်းမျၢတ်ႈ ၵႂၢမ်းသွၼ်ၵႂၢမ်းလီမျၢတ်ႈ ႁဝ်းသမ်ႉဢမ်ႇၶႂ်ႈထွမ်ႇၶႂ်ႈဢဝ်။ ႁဝ်းသမ်ႉၵႂႃႇႁႃတီႈဢၼ် ပိူၼ်ႈတေပၼ်ၸူၵ်ႈပၼ်လၢပ်ႈ ပိူၼ်ႈတေႁဵတ်းၸူၵ်ႈႁဵတ်းလၢပ်ႈပၼ်ႁဝ်း ပိူၼ်ႈတေလွႆးၶေႃးလွႆးၼၢမ်းပၼ်ႁဝ်းလႆႈ။ ပေႃးပဵၼ်ၵူၼ်းယူဝ်းယူဝ်းတႄႉ မၼ်းၵတ်ႉယဝ်ႉ၊ ပေႃးပဵၼ်မုၼ်ၸဝ်ႈၼႆႉၵတ်ႉ။ ဢၼ်ၼၼ်ႉတၢင်းယုမ်ႇႁဝ်း။ ၵွပ်ႈပိူဝ်ႈၼၼ် ပေႃးႁဝ်းၵႂႃႇႁၼ် တီႈၼၼ်ႈၼႆၸိုင် ၵွပ်ႈပိူဝ်ႈလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းႁဝ်းၼၼ်ႉ ဢၼ်ႁဝ်းယုမ်ႇတႄႉယုမ်ႇယူႇ ႁဝ်းယုမ်ႇၽြႃးတြႃးသင်ႇၶႃႇယူႇ ၵွပ်ႈပိူဝ်ႈမိူၼ်ႁဝ်းမႃးဝႃႈမႃးတင်ႈတႄႇငဝ်ႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈသမ်ႉၶိုၼ်းပိၼ်ႇလွင်ႈတၢင်းဝူၼ်ႉႁဝ်းၶိုၼ်း။ တႄႉမၼ်း ပေႃးႁူႉၸူးႁူႉမူတ်းမူတ်းသဵင်ႈသဵင်ႈၼၼ်ႉၼႆၵေႃႈ ၽြႃးၼၼ်ႉၼႆၵေႃႈ ပဵၼ်ၸဝ်ႈဢၼတ်ႉတ။ သင်ႇၵႂၢမ်းသွၼ်မၼ်းၸဝ်ႈၼၼ်ႉၵေႃႈ ပဵၼ်ဢၼတ်ႉတဝႃႇတ။ ယဝ်ႉၵေႃႈ သင်ႇၶႃႇၶဝ်ၸဝ်ႈ ဢၼ်တေလႆႈထူပ်းတြႃး ထူးတြႃးမျၢတ်ႈၵႂႃႇၼၼ်ႉၼႆၵေႃႈ ပိူဝ်ႈႁူႉႁၼ်သၽေႃးဢၼတ်ႉတ ဝႃႈၽြႃးတြႃးသင်ႇၶႃႇၼႆႉ ပဵၼ်ဢၼတ်ႉတတူဝ်လဵဝ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေဢဝ်လၢႆးယၢပ်ႇႁႃႉ တေဢဝ်လၢႆးငၢႆႈ လႄႈ ဢၼတ်ႉတၼႆႉၵေႃႈ မၼ်းငၢႆႈၼႃႇ ႁဝ်းဝႃႈ မၼ်းဢမ်ႇလႆႈသုၵ်ႉသၵ်ႉ ဢမ်ႇလႆႈဢဝ်ဢီႈသင်မႃးလေႃးလႄးသင်ဢႃႈ။ ၵွပ်ႈဝႃႈ ဢၼတ်ႉတၼႆႉ မၼ်းပဵၼ်ႁဵတ်ႇသုၶ ပဵၼ်တူဝ်မၵ်ႉၵသဵတ်ႈၸႃႇ။ ဢၼ်တင်းမူတ်းတင်းသဵင်ႈၼႆႉ ဢၼ်ဢၵျွင်းမၼ်းၼႆႉ ပဵၼ်သင်ၼႆ ဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ မၼ်းပဵၼ်လွင်ႈဢတ်ႉတလႄႈ ဢၼတ်ႉတၵူၺ်း ဢၼ်တီႈဝႃႈမၼ်းၼႆႉ ၼၼ်ႉၼႃႇ။ ပေႃးဝႃႈႁဝ်းဝူၼ်ႉတူၺ်းလီလီတူၺ်းၼႆ ဢၼ်ႁဝ်းၼႆႉ ဢတ်ႉတၼမ်မႃႉ ဢတ်ႉတၵႄႇႁႃႉ တီႈပူၼ်ႉမႃးၼႆႉ တေႃႇထိုင်မိူဝ်ႈလဵဝ် မၼ်းၼႃၼႃႇ ဢတ်ႉတၼႆႉ။ ၽႅၼ်ႇလိၼ်မိူင်းၼႃႇ 240,000 ယူႇၸၼႃႇ။ ပေႃးဢမ်ႇဝႃႈတီႈတႄႉၵေႃႈ ၵူဝ်ႁဝ်းဢမ်ႇပွင်ႇ။ ၽူႈသင်ႇၽူႈသွၼ်ႁဝ်းၼၼ်ႉၵေႃႈ မၼ်းမိူၼ်ၵူၼ်းႁဵတ်းမေႃႈ။ မေႃႈဢၼ်ဝႃႈၼႆႉ သြႃႇသုမႃးႁဝ်းၼႆႉ မၼ်းမိူၼ်ၸဝ်ႈမေႃႈ။ ပေႃးမေႃႈၼႆႉ ပေႃးႁဝ်းပေႃႉၼႆႉ လိၼ်မၼ်းၼႆႉ တေလႆႈပေႃႉတိၵ်းတိၵ်းဢႃႈ။ ၵႃႈၸူဝ်ႈမၼ်းၶဝ်ႈၵေႃႈ တေလႆႈယဵပ်ႇပေႃႉတိၵ်းတိၵ်းဢႃႈ။ ပေႃးလိၼ်မၼ်းၶဝ်ႈၵၼ်မႃးယဝ်ႉၼႆ ပေႃးဝႃႈလိၼ်မၼ်းလီဢႃႈ ပေႃးမၼ်းၶဝ်ႈၵၼ်လီဢႃႈ ပေႃးတိုၼ်းပေႃႉ တိုၼ်းထုပ်ႉ တိုၼ်းပေႃႉ တိုၼ်း ပေႃးမၼ်းလီမႃးယဝ်ႉ ႁဵတ်းမေႃႈၵေႃႈ မၼ်းတႅၵ်ႇ။ ပေႃးဢမ်ႇမေႃၼူဝ်ႈၼႆတႄႉၵေႃႈ ပေႃးၵႂႃႇႁဵတ်းမေႃႈလိၼ် ပေႃးၵႂႃႇၽဝ်ၵေႃႈတႅၵ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၸႅတ်ႈၼႆႉ မၼ်းပေႃးပဵၼ်မဵဝ်းၵိူဝ်ၵေႃႈ မၼ်းၸဵမ်းၼၼ်ႉၼႃႇ။ ၵိူဝ်ၸၢင်ၼႆႉ မၼ်းဢမ်ႇမီးလူး မၼ်းႁွင်ႉၵိူဝ်ၸဵမ်းၼၼ်ႉ။ ပဵၼ်မဵဝ်းမၢၵ်ႇၽိၵ်ႉၵေႃႈ မၼ်းတိုၼ်းလူဝ်ႇၽဵတ်းၼၼ်ႉၼႃႇ။ မၢၵ်ႇၽိၵ်ႉၼႆႉ ပေႃးမၼ်းယႂ်ႇ မၼ်းၽဵတ်း မီးဢၵျူဝ်းသင်။ လဵၵ်ႉၵေႃႈ ပေႃးမၼ်းၽဵတ်း မၼ်းတိုၼ်းလီ။ မၼ်းၵေႃႈဢမ်ႇလူဝ်ႇသႂ်ႇၼမ်ဢႃႈ ပေႃးမဵဝ်းမၢၵ်ႇၽိၵ်ႉၽဵတ်းၼၼ်ႉ။ မၢၵ်ႇၽိၵ်ႉၼမ် မၢၵ်ႇၽိၵ်ႉမၼ်းၽဵတ်း သႂ်ႇၼမ်ၵိူဝ်မၼ်းၽဵတ်းၵေႃႈ ဢမ်ႇမီးဢထိပ်ႉပႄႇ။ ဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ဝႃႈၵူၼ်းမၼ်းၶႂ်ႈယႂ်ႇယႂ်ႇ ၶႂ်ႈထဝ်ႈထဝ်ႈဢႃႈ။ ပွင်ႇဝႃႈ မၢၵ်ႇၽိၵ်ႉၼႆႉ မၼ်းယႂ်ႇ မိူၼ်ၼင်ႇၵူၼ်းမၼ်းထဝ်ႈၼၼ်ႉၼႃႇ။ ႁူႉၸၵ်းတုၵ်ႉၶပဵၼ်ဢၼတ်ႉတၼႆၵေႃႈ မိူၼ်ၼင်ႇမၢၵ်ႇၽိၵ်ႉယႂ်ႇ မၼ်းၽဵတ်းၼၼ်ႉၼႃႇ။ မၼ်းမီးၵႃႈမီးၶၼ်သင်။ ဝႃႈလဵၵ်ႉလဵၵ်ႉ ပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတၼႆၵေႃႈ ယင်းမီးၵႃႈမီးၶၼ်ၵွၼ်ႇ။ ၶၼ်ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ယင်းမီးၵႃႈမီးၶၼ် လိူဝ်ၵူၼ်းဢႃႇယုမီး 100 ပီၼႆ။ မိူၼ်ၼင်ႇမၢၵ်ႇၽိၵ်ႉ မၼ်းၶႂ်ႈၼမ်ၼမ်ဢႃႈ ဢဝ်သႂ်ႇပဵၼ်ၵမ်ပဵၼ်ၵမ်ၼႆၵေႃႈ ပေႃးမၼ်းၽဵတ်းၵေႃႈ မၼ်းၵေႃႈဢမ်ႇထုရႁင်။ မၼ်းၶႂ်ႈၼမ်ဝၼ်းၼမ်ဢႃႈ ပေႃးဝႃႈမၼ်းမီးၵႃႈမီးၶၼ်ၵေႃႈ မၼ်းဢမ်ႇထုရႁင်။ ပွင်ႇဝႃႈ ၵူၼ်းႁဝ်း ပေႃးမၼ်းၼမ် ပေႃးမၼ်းမီးၼမ်ႉၵတ်ႉၼႆၵေႃႈ ၼမ်လွၵ်ႇၼမ်လၢႆၵူၺ်း။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်လိူၵ်ႈၵူၼ်း ၵၢၼ်ၽိုၵ်းၵူၼ်းၼႆႉ မၼ်းလူဝ်ႇဢဝ်ၵႃႈၶၼ်ၶွင်ၵူၼ်း ယႃႇပေဢဝ်ၵူၼ်းၼမ်ဝႃႈ။ ပေႃးဢမ်ႇပဵၼ်ၼၼ်ၼႆၵေႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းလူဝ်ႇဢဝ် ႁဝ်းလူဝ်ႇၽိုၵ်းၼမ်ႉၵတ်ႉၼမ် ပေႃးၵူၼ်းၼမ်ၵေႃႈ ၵမ်းၼမ် သူပ်းၼမ်။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၵေႃႈ ၵွပ်ႈပိူဝ်ႈႁဝ်းၶႂ်ႈႁဵတ်းတႄႉတႄႉ ၶႂ်ႈလႆႈတႄႉတႄႉ ၶႂ်ႈထိုင်တႄႉတႄႉၵေႃႈ ႁဝ်းၵေႃႈဢွၼ်ၵၼ်မႃး။ ပွၵ်ႈလႂ် 2 ၸူဝ်ႈမူင်း ဝၼ်းလႂ်သီႇပွၵ်ႈ ႁဝ်းၵေႃႈႁူႉယူႇ။ ၵွပ်ႈပိူဝ်ႈၼၼ်ၼႃႇ 200 300 400 500 600 ပဵၼ်ႁေၼႆ ပေႃးမၼ်းမီးၼမ်ႉၵတ်ႉၼႆၵေႃႈ မၼ်းၵေႃႈဢမ်ႇပွင်ႇလွင်ႈသင်။ လႄႈ ၵွပ်ႈပိူဝ်ႈၼၼ် ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃးၼႆႉ ၼိုင်ႈ တူဝ်ႁဝ်းၵေႃႈလီ ၸႂ်ႁဝ်းၵေႃႈလီ ပိူၼ်ႈလႆႈလူႇလႆႈတၢၼ်း လႆႈၵၢပ်ႈ လႆႈယိုၼ်ႈပၼ်ႁဝ်းၼႆၵေႃႈ ပိူၼ်ႈသုမ်း။ မၼ်းမိူၼ်ၼင်ႇ လိၼ်လီၼႃးလီယဝ်ႉ ၽၼ်းႁဝ်းၵေႃႈလီ လိၼ်ၵေႃႈလီ ၵူၼ်းၵဝ်ႈပီၵေႃႈလီ ၶိုဝ်းမၼ်းၵိူတ်ႇလူၺ်ႈၸေႇတၼႃႇၶွင်ႁဝ်း ပိူဝ်ႈႁဝ်းမႃးႁၼ် မၼ်းပဵၼ်ႁိုဝ်မီးႁိုဝ် ႁဝ်းၵေႃႈႁၼ်။ ၵူၼ်းၵၢင်ပီၵေႃႈလီ ဢၼ်ဝႃႈ မိူဝ်ႈယင်းတိုၵ်ႉလူဝ်ႇၸူၵ်းလူဝ်ႇဢွၵ်ႇ လူဝ်ႇၸႂ်ႉလူဝ်ႇသွႆယူႇၼၼ်ႉၼႆၵေႃႈ ႁဝ်းဢမ်ႇတုမ်ႉတိူဝ်ႉၼႆ ႁွင်ႉဝႃႈၵူၼ်းၵၢင်ပီ။ ဝၢႆးသင်ပဵၼ်သင်မႃးၵေႃႈယဝ်ႉယႃႇ ႁွင်ႉဝႃႈၵူၼ်းပၢႆပီ။ ႁဝ်းလႆႈပၼ် လႆႈယိုၼ်ႈ လႆႈႁိုဝ်ႈ လႆႈလူႇလႆႈတၢၼ်းသင်ၼႆၵေႃႈ ႁဝ်းလူဝ်ႇဝႆႉၸႂ် လူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ယႃႇပေလူႇပုၵ်ႉၵူဝ်ႇ။ ႁဝ်းလူႇပုၵ်ႉၵူဝ်ႇၼႆ သင်ဝႃႈပုၵ်ႉၵူဝ်ႇၵေႃႉၼၼ်ႉ တၢႆၵႂႃႇလႄႈသင် ႁၢႆၵႂႃႇလႄႈသင် ၵေႃႈၸၢင်ႈႁဵတ်းႁႂ်ႈၸႂ်ႁဝ်းတူၵ်းလႆႈ။ ၼိုင်ႈ ၸိူဝ်ႉၽၼ်းလီ၊ သွင် ၽႅၼ်ႇလိၼ်လီ၊ သၢမ် ၵူၼ်းၵဝ်ႈပီၵေႃႈလီ၊ သၢမ် ၵူၼ်းၵၢင်ပီၵေႃႈလီ၊ ႁႃႈ ၵူၼ်းပၢႆပီၵေႃႈလီ။ လွင်ႈတၢင်းသူးတွင်းမုင်ႈမွင်းႁဝ်း ၶႂ်ႈလႆႈၶႂ်ႈပဵၼ် လေႃးၵီႇၵေႃႈလီ လေႃးၵုတ်ႉတရႃႇၵေႃႈလီၼႆၵေႃႈ မၼ်းတေတဵမ်ထူၼ်ႈယူႇၼႆ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ဢၼ်ႁဝ်းလၢတ်ႈၼႄပုတ်ႉထၵေႃႈ ပေႃးတေလၢတ်ႈထိုင်ၶိုၼ်းၵေႃႈ ဢမ်ႇပႆႇယဝ်ႉ၊ တေလၢတ်ႈပဵၼ်လိူၼ်ပဵၼ်ပီၵေႃႈ ဢမ်ႇပႆႇယဝ်ႉ။ ႁဵတ်းၵႂႃႇႁဵတ်းမႃးၼႆႉ မၼ်းတေပဵၼ်ပၢင်ႁေႃးတြႃးပႅတ်ႈယဝ်ႉ၊ မၼ်းတေဢမ်ႇပဵၼ်ပၢင်ၵျၢင်ႉတိုဝ်းၵမ်တြႃးယဝ်ႉ။ ၼႆႉႁမ်ႉ ပေႃးၶိုၼ်းမႃးႁဵတ်းၵၢၼ်တြႃးၵမ်းၼႆႉ ၵိုင်ႇတၢၼ်ႇဢၼ်ႁဝ်းလႆႈမႃး ဝႆႉဝဵၵ်ႈဝႆႉၵၢၼ် ဝႆႉႁေႃဝႆႉႁိူၼ်း လႄႈ ၶဝ်ႈမႃးႁဵတ်းၵၢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းပွၵ်ႈၶိုၼ်းမႃးႁဵတ်းၵၢၼ်တြႃးႁဝ်းၶိုၼ်း ၵမ်းၼႆႉ မႃးတီႈတူဝ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တူဝ်တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁူႉဝႃႈမၼ်းတေၸဵပ်းၶိုၼ်ႈ မိူၺ်ႈၵႅၼ်ႇ ပေႃးၵႂႃႇၶိုၼ်ႈပဵၼ်မႃး။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၼ်ႇၼႆႉ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႆႉ ပဵၼ်သမုတယသၸ်ႉၸႃႇ။ ၵႃႈၼႂ်းမၵ်ႉၵသၸ်ႉၸႃႇၼႆႉ သမ်ႉပဵၼ်ဢၼတ်ႉတ။ ဢၼတ်ႉတၼႆႉ သမ်ႉတေလႆႈႁဵတ်းၵၢၼ်သင်။ ဢၼတ်ႉတ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးဢတ်ႉတတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသၸ်ႉၸႃႇ ႁွင်ႉဝႃႈ ၽွၼ်းဢၵျူဝ်းၶွင်သုၶ။ ၼိရေႃးထသၸ်ႉၸႃႇၼၼ်ႉ ပဵၼ်ၽွၼ်းဢၵျူဝ်းၶွင်သုၶ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉပဵၼ်ၼိတ်ႉၸ။ ၼိပ်ႉပၢၼ်ႇၼႆႉပဵၼ်သၼ်ႇတိသုၶ။ ၼိပ်ႉပၢၼ်ႇၼႆႉပဵၼ်ဢမတထမ်ႇ။ ၼိပ်ႉပၢၼ်ႇၼႆႉမၼ်းမီးသွင်ဢၼ်၊ ဢုပတိသေႇသၼိပ်ႉပၢၼ်ႇပိူင်ၼိုင်ႈ၊ ဢုပတိသေႇသၼိပ်ႉပၢၼ်ႇဢၼ်ၼိုင်ႈ။ တႃႇဢုပတိသေႇသၼိပ်ႉပၢၼ်ႇၼႆႉ ယင်းတိုၵ်ႉမီးၶၼ်ႇထႃႇယူႇ၊ ၵူၺ်းၵႃႈ ၵိလေႇသႃႇၼႆႉ ၵွႆပႅတ်ႈယဝ်ႉ။ ဢၼုပတိသေႇသၼိပ်ႉပၢၼ်ႇၼႆႉ ၶၼ်ႇထႃႇလပ်းသုတ်းသဵင်ႈ တဵင်းႁၢႆၵႂႃႇယဝ်ႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၵေႃႈ ၵႂၢမ်းႁဝ်းဝႃႈ ၵေႃႈတၢႆယဝ်ႉ၊ ၵေႃႈတၢႆယဝ်ႉ ၵေႃႈၶဝ်ႈၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈၽွၼ်းဢၵျူဝ်းၼိပ်ႉပၢၼ်ႇၼႆႉၵေႃႈ ဢမ်ႇလူဝ်ႇမုင်ႈမွင်း ႁႂ်ႈမၼ်းၵိူတ်ႇၼင်ႇၵဝ်ႇၼႃႇ၊ လူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼမ်ၼမ်။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶတူၵ်းယဝ်ႉၼႆၵေႃႈ ဢၵျူဝ်းတုၵ်ႉၶၼၼ်ႉၵေႃႈ ႁၢႆၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်၊ ပေႃးမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၸဵပ်းၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဝ်းဝူၼ်ႉယၢဝ်းယၢဝ်း ယၢမ်းႁိုင်ႁိုင် တေဝႃႈဝႆးပူၼ်ႉ တေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် ႁဝ်းဝူၼ်ႉထိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။